ဢဝ်ၶိူင်ႈမႃး တေယၢင်ႇတဵမ်ႁူႉၶႃႈၵူၺ်း။ မႃးတူၺ်းၸွမ်းၵၼ်ၶႃႈၼႃႈ။ ႁႃး ဢဝ်ၶႆႇၺႅပ်ႈၶိူင်ႈ ဢမ်ႇၸႂ်ႈ ဢဝ်ၶိူင်ႈၺႅပ်ႈၶႆႇ ယဝ်ႉၶႆႇတေတႅၵ်ႇ။ ဢမ်ႇတႅၵ်ႇၶႃႈၼႃႈ။ ယဝ်ႉၵေႃႈ ဢဝ်ၸေႃႉပဵၼ်ႁူးမႃးတွႆႇ။ ပိူမ်ႈပႃးၸေႃႉပဵၼ်ႁူးမၼ်းယဝ်ႉၶႃႈၼႃႈ။ ၶွၵ်ႉ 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 တွႆႇ တွႆႇ ယႃႇပေတွႆႇပွင်ႇၶႃႈၼႃႈ။ ဢဝ်မိုဝ်းၸၼ်ၸိူင်ႉၼႆၶႃႈၼေႃႈ။ ဢဝ်မိုဝ်းၸၼ်ဢွၵ်ႇ ယဝ်ႉၵေႃႈ ဢဝ်ၶေႃးလိၼ်း ဢမ်ႇၸႂ်ႈ ဢဝ်ယႃႈပူၵ်ႇလူင်ၶႃႈၼႃႈ မႃးလူတ်ႇဢွၵ်ႇၶႃႈၼေႃႈ။ လူတ်ႇဢဝ်ဢၼ်သႂ်ဢွၵ်ႇၶႃႈၼႃႈ။ လူတ်ႇဢဝ်ဢၼ်သႂ်ဢွၵ်ႇ ယဝ်ႉၵေႃႈ ၶိူင်ႈႁဝ်း မွၼ်းဢႅပ်ႇမီးသွင်ၶႆႇ မွၼ်းဢႅပ်ႇမီးသွင်လုၵ်ႈၼေႃႈ။ တေႁွင်ႉဝႃႈႁိုဝ်ၶႃႈ။ ယဝ်ႉၵေႃႈ ပၼ်ႇ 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 မၼ်းတေပၼ်ႇပိူဝ်ႈ ႁႃး လႄႈဝႃႈၼၼ် မႃးတုင်းထႅင်ႈယူႇ မေႃႈယႂ်ႇပဵၼ်ၼၼ် မႃးသႂ်ႇမႅၼ်ႈဢိတ်းႁႃႉ။ ဢႃးလူဝ်း လၢႆးႁဵတ်းႁႂ်ႈမၼ်းယၢပ်ႇမၼ်းမေႃႈၼႃႇ။